တြႃးဢၼ်တေႁေႃးလၢတ်ႈၼႄတၵႃႇႁဝ်းၶဝ်ၶႃႈၼႆႉ ပဵၼ်တြႃးသင် ပေႃးၼႆၸိုင် ပဵၼ်တြႃးသင် တြႃးဢၼ်တေႁေႃးလၢတ်ႈၼႄၶႃႈၼႆႉဝႃႈ ၵူၼ်းႁႃႈၵေႃႉၼႃႇ ၶႂ်ႈၵိၼ်ႁၼ်ၽိတ်း ၸႂ်ၸိတ်ႉဢမ်ႇယၢၼ် တၢႆၽၢၼ်ငဝ်ႈမႆႉၼႃႇ ႁူဝ်ၶေႃႈမၼ်းၼႆႉ ၵူၺ်းၵႃႈ ဢွၼ်တၢင်းၸဝ်ႈပႆႇလၢတ်ႈၼႄတြႃးၼႆႉၼၼ်ႉ လီတေလၢတ်ႈၼႄ တြႃးၸိုင်ႈၵိူဝ်ႇမၼ်းၼေႃႈ ၵေႃႈမူၼ်ႈၸူဝ်ႈထူပ်းတႃႁၼ်ၼႃႇ ပိူၼ်ႈမႃးၶၢဝ်းတၢင်း 5 ပီမိူဝ်းတၢင်းလင်ၼၼ်ႉၼႃႇ ဢၼ်ပိူၼ်ႈမႃးၶၢဝ်းတၢင်း 5 ပီမိူဝ်းတၢင်းလင်ၼၼ်ႉ လူင်ၵေႃႈ ထုၵ်ႇလႆႈထူပ်းမႃးပဵၼ်မႃးၼႆႉ ပိူၼ်ႈမႃး ပေႃးႁိုင်ပေႃးၼၢၼ်း ပိူၼ်ႈမႃး 5 ပီမိူဝ်းလင် 6 ပီ 7 ပီ တွင်းယၢမ်းၼၼ်ႉၼႆႉၸိုင် မီးမုၼ်ၸၢင်းၸဝ်ႈတႆးႁဝ်းသွင်ပႃးၼႃႇ ယူႇဝဵင်းဝၢၼ်ႈၸၢင် ၼႂ်းဝဵင်းဝၢၼ်ႈၸၢင် ၸွမ်းၶမ်ႈ ၸွမ်းဝၢၼ်ႈၽိူင်း မိူင်းဝၢၼ်ႈၽိူင်း ၼွင်ၶျွမ်းၼႆႉ ၵႂႃႇသွၼ်လိၵ်ႈၵႃႈတီႈမိူင်းမၼ်းတလေးသေၼႆႉ ဢွင်ႇပရယူတ်ႇပႅတ်ႇ သွပ်ႇလႆႈပရယူတ်ႇပႅတ်ႇသေၼႆႉ ႁွတ်ႈၽႅဝ်မႃးတၢင်းမိူင်းလၢႆးၶႃႈ ပေႃးမႃးၽႅဝ်မိူင်းလၢႆးၶႃႈၼၼ်ႉယဝ်ႉၼႆႉ မႃးၽူပ်ႉထူပ်းၺႃး ပူႇၸႃႇၼႆႉ ၽူႈဢွၼ်ႁူဝ်ၼမ်းၼႃႈ ပူႇၸႃႇၼႂ်းၵျွင်းပၢင်ႇဝဵင်းလၢႆးၶႃႈ ၸိုဝ်ႈမၼ်းဝႃႈ ပူႇၸရိၵေႃးၼႆႉ ထၢမ်ဝႃႈ ၸဝ်ႈတၢင်းႁဝ်းၶဝ် လုၵ်ႉလႂ်မႃး၊ လုၵ်ႉမၼ်းတလေးမႃး၊ ၵႂႃႇႁႃသင် ၵႂႃႇသွၼ်လိၵ်ႈမႃး၊ ၵႂႃႇသွၼ်လိၵ်ႈမႃး ၸဝ်ႈၶဝ် သွပ်ႇလႆႈလိၵ်ႈထမ်းလႂ် သွပ်ႇလႆႈပရယူတ်ႇပႅတ်ႇ မႁႃႇ ဢၵျီးယဝ်ႉယဝ်ႉၼႆႉ ဢေႃႈ လဵဝ်ၸူးမႃးၼႆႉ ၶႃႈပႆႇၶႂ်ႈၸွင်ႇထၢမ်ၼႆႉ ၸဝ်ႈပုၵ်ႉၵူဝ်ႇ ဢၼ်ႁူႉလိၵ်ႈမေႃလိၵ်ႈၼၼ်ႉ ၶႃႈပႆႇၶႂ်ႈထၢမ်ၼႃႇၼႆႉ ၶႃႈထၢမ်မႃးၵႂႃႇၵွၼ်ႇ ဢွၼ်တွပ်ႇပၢင်လင်ပူၼ်ႉမႃးၼႆႉ ၵေႃႉဢၼ်တွပ်ႇၸႂ်ၶႃႈၼၼ်ႉၵေႃႈ ဢမ်ႇပဵင်းပေႃးၸႂ် ဢမ်ႇထုၵ်ႇၸႂ်ၶဝ်ၶႃႈ။ ၶႃႈၶႂ်ႈထၢမ်ၸဝ်ႈႁဝ်းၶဝ် ဢၼ်ႁူႉႁၼ်ထိုင် ဢွင်ႇလိၵ်ႈဢွင်ႇလၢႆးမႃးၼႆႉ ၶႃႈႁဝ်းၼႆႉ ထၢမ်လူး ထၢမ်လူးၼႆႉ ၵဝ်ၶႃႈႁဵတ်းပူႇၸၢၼ်ဢွၼ်ပိူၼ်ႈ လူႇတၢၼ်းတၢၼ်းမႃး ၼိူဝ်ၵၢၼ်ၼိူဝ်ၵျွင်းလႆႈမႃး ၶၢဝ်းတၢင်း 46 ပီၼႆႉ ၼႂ်းၶၢဝ်းတၢင်း 46 ပီၼႆႉ ပေႃးမုၼ်ၸဝ်ႈႁဝ်း ဢမ်ႇမီးၸွမ်း ဢမ်ႇမီးဢဝ်ပၢႆႈဢဝ်ၼႆႉ လႆႈပႃးၵွၵ်းမွၵ်ႇၵွၵ်းၼႆႉ ၵႂႃႇပႃးမုၼ်ၸဝ်ႈၶဝ်ၼႆႉ ၸၼ်ႉတေႃႇ ႁပ်ႉၵွၵ်းမွၵ်ႇၶႃႈတၵႃႇၶဝ်သေ မိူဝ်းယူႇၼႂ်းၵျွင်းၶႃႈတၵႃႇႁဝ်းၶဝ် မဵတ်ႉတႃႇထိုင်ၶႃႈတၵႃႇႁဝ်းၶဝ် ႁပ်ႉၶဝ်ႈသွမ်းတႃႇၼ ၸၢႆးၸၢႆးၶႃႈတၵႃႇႁဝ်းၶဝ် ဢိၵ်ႇၵမ်ႇ လႆႈပႃးမႃးၼိုင်ႈပွၵ်ႈ ပၢင်းမႃးယူႇၵၢၼ်ယူႇၵျွင်းႁဝ်းသေယဝ်ႉၼႆႉ ပေႃးထိုင်ၶဝ်ႈဝႃႇမႃး သမ်ႉထိုင်ၼိုင်ႈပွၵ်ႈၼိုင်ႈ ပၢင်းၸဝ်ႈႁဝ်းၶႃႈ မဵတ်ႉတႃႇႁၵ်ႉႁဝ်းၶႃႈတၵႃႇ တင်းၸိုင်ႈတင်းလူင်ၼႆႉ ႁပ်ႉဢလူႇတႃႇၼႁဝ်းၶႃႈ သေ မဵတ်ႉတႃႇႁဝ်းၶႃႈ တေႃႇထိုင်လိူၼ် 11 မူၼ်းၼႆႉ ပေႃးထိုင်လိူၼ် 11 မူၼ်းၼႆႉ သမ်ႉၶိုၼ်းပၢင်းထႅင်ႈၼႆႉ မႄႈ ပၢင်းၸဝ်ႈႁဝ်းၶႃႈ မဵတ်ႉတႃႇထိုင်လိူၼ်ႁဝ်းၶႃႈ ႁပ်ႉၸၢင်ႈလူႇၸၢင်ႈတၢၼ်းႁဝ်းၶႃႈ တေႃႇထိုင်လိူၼ် 5 ပေႃးထိုင်လိူၼ် 5 မႃး ပေႃးပၢႆးလိူၼ် 5 သမ်ႉပၢင်းထႅင်ႈ တေႃႇထိုင်ၵဝ်ႈဝႃႇ ႁဵတ်းၼႆယူႇ ပွၵ်ႈပွၵ်ႈဢၢၼ်ႇပေႃးဢမ်ႇလႆႈ ႁဵတ်းသင်လႄႈ ႁဵတ်းမႃးၸိူင်ႉၼင်ႇၼႆ ပေႃးႁဵတ်းပဵၼ်သင် ဢမ်ႇႁဵတ်းပဵၼ်သင် ပေႃးပၢင်းပဵၼ်သင် ပၢင်းပဵၼ်သင်ၶႃႈၸဝ်ႈၼႆႉ ၸွမ်းၼႆႉ ပေႃးႁဵတ်းပၼ်မုၼ်ၸဝ်ႈၶဝ်ယူႇယဝ်ႉ ပေႃးမႃးယူႇယဝ်ႉ ပေႃးမႃးလူဝ်ႇယူႇတိၵ်းတိၵ်းၵူၺ်း သမ်ႉလႆႈပၢင်းဢဝ်တိၵ်းတိၵ်းၼႆႉ ႁဵတ်းၸိူင်ႉၼႆၶႃႈ ၶေႃႈၼိုင်ႈၼႃႇ။ ၶေႃႈသွင်သမ်ႉ ၶႃႈတၵႃႇႁဝ်းၶဝ်ၼႆႉ တင်ႈတႄႇၸဵမ်မိူဝ်ႈဢႃႇယုမီး 14 ပူၼ်ႉၶိုၼ်ႈမႃးၼႆႉ ပေႃးမိူဝ်းၵၢၼ်မိူဝ်းၵျွင်းၼႆႉ သြႃႇသမႃး ပေႃးမိူဝ်ႈပႆႇမႄႈႁဝ်းသွၼ်ဝႆႉဝႃႈ ၵမ်းၼိုင်ႈ သုတ်းဝႃႈ မိူဝ်းဝႆႈမုၼ်ၸဝ်ႈ ဝႆႈၽြႃးပဵၼ်ၸဝ်ႈ တြႃးသႂ်ႇၶႃႈၸဝ်ႈယဝ်ႉၼႆႉ ယွၼ်းႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ သေၵမ်းၶႃႈ။ ဝႃႈၼႆ ၵူႈသိၼ် ၵူႈသိၼ်ၼႆႉဝႃႈ တင်း 3 လိူၼ် 1 လိူၼ်ၼႆႉ သီႇပွၵ်ႈ သီႇပွၵ်ႈၼႆႉ ၼွၵ်ႈသေၼၼ်ႉ 8 ၶမ်ႈ ၼပ်ႉမူၼ်း ပေႃးမိူဝ်းၵျွင်းၵိၼ်းဝႃႈ တႃႇသေႇၼႆႉ မုၼ်ၸဝ်ႈၶဝ်ၵေႃႈ သမ်ႉမႃး ႁႂ်ႈတၵႃႇႁဝ်းၶဝ် ႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ သေၵမ်းတႃႉ သမ်ႉမႃးၼႆၼႆႉ ၼိပ်ႉပၢၼ်ႇၵတ်းယဵၼ် ဢၼ်မုၼ်ၸဝ်ႈၶဝ်ပၼ်ၼၼ်ႉၵေႃႈ ၶႃႈဢၢၼ်ႇပွၵ်ႈၵၼ်ၵေႃႈဢမ်ႇလႆႈ ယွၼ်းၵေႃႈဢၢၼ်ႇပွၵ်ႈၵၼ်ၵေႃႈဢမ်ႇလႆႈ ၸိုင်မၼ်းလႆႈသေပွၵ်ႈတီႈၶႃႈ ႁဵတ်းသင်မၼ်းလႆႈ ထၢမ်ၵၢၼ်းသွင်ၵေႃႉၼႃႇ။ ၵၢၼ်းသွင်ၵေႃႉတႄႉ မုၼ်ၸၢင်းသွင်ပႃးဝႃႈႁိုဝ်ၼႆ ဢၼ်ၼႆႉမၼ်းပႃးၼႂ်းလိၵ်ႈလၢႆးႁဝ်းသွၼ်တၵႃႇဢိူဝ်ႈၼႆႉ ဢၼ်ႁဝ်းသွၼ်ၼၼ်ႉပႃးၼႆႉ ဝၢၼ်ႈႁဝ်းသွၼ်ၼၼ်ႉပႃးၼႆႉ ႁဝ်းၵဵပ်းတွပ်ႇပႃးလူင်းလႆႈၼႆႉၼႃႇ ၵဵပ်းတွပ်ႇလႆႈၼႆႉ ၵွပ်ႈပိူဝ်ႈမၼ်းပႃးၼႂ်းလိၵ်ႈလၢႆးၼႃႇ လၢႆးႁဝ်းသွၼ်ၼႆႉ ႁဝ်းၸၢင်ႈၵဵပ်းတွပ်ႇၼႆႉ ပေႃးၵဵပ်းတွပ်ႇ ၵူဝ်မၼ်းဢမ်ႇမႅၼ်ႈ ပေႃးဢမ်ႇထုၵ်ႇမႅၼ်ႈ မၼ်းဢၢတ်ႇတေႁဝ်းပဵၼ်ၵူၼ်းၽိတ်း ဝႃႈၼႆၼႃႇ။ ပေႃးဢၼ်ၼႆႉ ၸဝ်ႈၸၢင်းႁဝ်းၶဝ် တေၵႂႃႇတၢင်းလႂ်ၼႆ တေၵႂႃႇလႄႇတၢင်းမိူင်းၵဵင်းမႆႇ ပေႃးၵႂႃႇလႆႈၵေႃႈ တေၵႂႃႇၶဝ်ႈၵႂႃႇမိူဝ်းတၢင်းမႄႈႁွင်ႈသွၼ် မိူဝ်းတၢင်း ၵူဝ်မိူင်းၶဝ်ၵႂႃႇမိူင်းမႄႈႁွင်ႈသွၼ် ပဵၼ်ဝႃႈၵႂႃႇငၢႆႈၼႃႇၼႆႉ ၼႃႈတီႈၵႂႃႇၵေႃႈဢမ်ႇလႆႈ ပေႃးဢမ်ႇမီးမႂ် တႁၢၼ်ထႆးၶဝ်ဢမ်ႇယွမ်းၼႃႇ ၶဝ်ဝႃႈ ပေႃးၵႂႃႇတၢင်းၼႆႉ ႁဵတ်းလႆႈယူႇၼႆႉ ႁဝ်းတေၵႂႃႇလႄႇၼႆႉ တေမိူင်းၵဵင်းမႆႇ ဢဝ်မိူဝ်းတၢင်းမိူင်းယၢင်ၶဝ် မိူင်းၼိုင်ႈ မိူင်းၽၢင်ၶဝ် တီႈပုၼ်ႉ မိူၼ်ၶိင်းဢၼ်ၼၼ်ႉမႃးႁိုဝ်ၼႆႉ ဢေႃႈ ဢၼ်ၼႆႉ ပေႃးၸဝ်ႈႁဝ်းၶဝ်ၵႂႃႇတၢင်းပုၼ်ႉၼႆႉ ၵူၼ်းဢၼ်တေၵႄႈၵိလေႇၵႂၢမ်းၵေႃႈၼႆႉ တေမီးယူႇၶႃႈၸဝ်ႈၼႆ။ မိူဝ်ႈမၼ်းယူႇတၢင်းမိူင်းႁဝ်းၶႃႈ လၢႆးၶႃႈ မိူင်းလွင်ႈလႄႈ တီႈမၼ်းဝႃႈ သႃႇသရိသၢၼ်ၶတ်းၼႆႉ ၸိုဝ်ႈသဵင်မၼ်း လိုဝ်းလင်ၵူဝ် တူဝ်ၸွတ်ႇၵူဝ်မိူင်းတႆးၶႃႈဢေႃႈၼႆ။ ၶဝ်ဝႃႈ ယၢမ်းလဵဝ် မၼ်းၵႂႃႇမီးယူႇတၢင်းမိူင်းႁႅင် တၢင်းပဵင်းလူင်ၵူၺ်းၼႆ။ ပေႃးၸဝ်ႈၶဝ်ၵႂႃႇၺႃး ၵႂႃႇထၢမ်မၼ်းသေၵမ်း ႁႂ်ႈမႃးလၢတ်ႈၶိုၼ်းၶႃႈတၵႃႇသေၵမ်း။ ၶဝ်ၵေႃႈ ၵႂႃႇၸွပ်ႇမႃးၼႃႇ၊ ပေႃးဝႃႈၸွပ်ႇမႃး ယၢမ်းၼၼ်ႉ ပေႃႈမူႇတိုၵ်ႉမိူဝ်းမီးယူႇတီႈမိူင်းၽၢင်ၼႃႇ၊ ပူၼ်ႉမႃး 6 ပီၼႃႇ ပေႃးဝၼ်းၼႆႉ မိူင်းၽၢင်ၶဝ်ၵေႃႈ ၸွပ်ႇမႃး မႃးလႄႇ ဢဝ်ၽႅဝ်မိူဝ်းပဵင်းလူင် မိူဝ်းၽႅဝ်မိူဝ်းပဵင်းလူင် ၶဝ်မိူဝ်းထၢမ်ဝႃႈ သႃႇသရိသၢၼ်ၶတ်း ဢၼ်ဝႃႈတၢႆ ဝႃႈတၢႆၼႆ။ ၵူၼ်းၼႂ်းပဵင်းလူင်ၶဝ်ဝႃႈ ႁဝ်းဢမ်ႇႁူႉၸၵ်း သႃႇသရိသၢၼ်ၶတ်းၼႆ။ ၸိုဝ်ႈသဵင်လိုဝ်းလင်ၼႃႇဢေႃႈၼႆ၊ ဢၼ်မႃးလိုဝ်းလင်တင်းႁဝ်း ၸိုဝ်ႈသဵင်ၼႆႉ မီးၸရိၵ်ႈၶီႈ ဝႃႈၵူၺ်းၶႃႈဢေႃႈၼႆ။ မၼ်းၼႆႉၵေႃႈ ပဵၼ်မၼ်းသၢၼ်ၶတ်းယူႇၼႆ။ ႁဵတ်းႁိုဝ်မၼ်းသၢၼ်ၶတ်းၼႃႇၼႆ မၼ်းမႃးယိပ်းလုမ်းထႃႇၼ ႁၢင်ႈငဝ်ႈၸိုင်ႈၵွၼ်းၸိူင်းၼႆႉ ၵိၼ်လွင်ႈၵိၼ်လွင်ႈ လူႇလွင်ႈလူႉလွင်ႈတၢႆ လူႉၵွၼ်ႇၸွမ်း ၽၢႆႇယူႇၵိၼ်ဝၢၼ် ဢူၵ်းႁဵၼ်း တီႈၼႆႈ မႄႈယိင်းၼႆႉ မီးၼႂ်းမိုဝ်းမၼ်း ယိပ်းမူတ်းမူတ်း။ ထိုင်မႃးဝၼ်းၼိုင်ႈၼႆႉၸိုင် ၶုၼ်သိုၵ်းလူင် ၶိင်းၵႃႇဝီႇ မႃးတၢႆ ၶုၼ်သိုၵ်းလူင်ၵႃႇဝီႇ တၢႆၵႂႃႇၼႆႉ တၢႆၵႂႃႇယဝ်ႉ ပိူၼ်ႈမႃးလၢတ်ႈထိုင်မၼ်း မႃးမႃးႁိုဝ်ၼႆႉ ၶုၼ်သိုၵ်းလူင် ၶိင်းၵႃႇဝီႇ တၢႆယဝ်ႉၶႃႈ ၸဝ်ႈၼႆႉ။ မၼ်းၼႃႇ မႃးႁိုဝ် ၵူၼ်းတၢႆၼႆႉ ၼိုင်ႈဝႆႉၼိုင်ႈတူႇ ၼိုင်ႈဝႆႉၼိုင်ႈမိၼိတ်ႉ ဢဝ်ၵႂႃႇၽင်ၼႆၵမ်းလဵဝ်။ ဝႆႉ 2 ဝၼ်းၵေႃႈ ယုင်ႈ 2 ဝၼ်း၊ 3 ဝၼ်းၵေႃႈ ယုင်ႈ 3 ဝၼ်း၊ ဝႆႉ 4 ဝၼ်းၵေႃႈ ယုင်ႈ 4 ဝၼ်း၊ တူႇတိၵ်းတိၵ်း မိၼိတ်ႉတိၵ်းတိၵ်း ၸႃႉၵူၼ်းယိပ်း ၶႃတႃလပ်းတႃၼွၼ်းၵေႃႈ ပွင်ႇၸႂ် ဢဝ်ၵႂႃႇၽင်။ မိူၼ်ၸဝ်ႈၵေႃႈ ပၢင်းဢဝ်ၵႂႃႇၽင်ၼႆႉ။ ပေႃးၼၼ် ၵၢင်ၶမ်ႈမႃး ဢွၼ်ၵၼ်ၸူးၵၼ်ဝႆႈၽြႃးၼႆႉ၊ ပေႃးၸူးၵၼ်ဝႆႈၽြႃးယဝ်ႉၼႆႉ ၼႂ်းမုၵ်ႉၸုမ်းၵွၼ်းၸိူင်းဝႆႉ မီးၽူႈဢွၼ်ႁူဝ် ၼႃႈၼႃႈလူင် ထဝ်ႈၵႄႇၼႆႉၼႃႇ၊ ယႂ်ႇသေပိူၼ်ႈ ပဵၼ်တီႈပိူၼ်ႈတဵင်ႇပၢင်ႇၶဝ် မုၵ်ႉၸုမ်းၶဝ် ၶုၼ်သိုၵ်းၶုၼ်ႁၢၼ်ၶဝ် ၵူႈၵေႃႉၵေႃႉ တဵင်ႇပၢင်ႇ ၸိုဝ်ႈၼႃႇ ပေႃႈၸဝ်ႈမၼ်းၼႆႉ။ ပေႃးၼၼ် မႃးၸီႉၼႃႈတမ်ႇတႃႇ ပူႇၸေး ၶီႈဝႃႈၼႃႇ၊ ဢလူဝ်း ၸဝ်ႈၵေႃႈလႆႈပဵၼ်ၵူၼ်းမီးပိၺ်ႇၺႃႇလူင် ပဵၼ်ၵေႃႉၼႆႉ ၶုၼ်သိုၵ်းလူင် တၢႆၵႂႃႇ ဝိတၢႆၵႂႃႇ မုၼ်ၸဝ်ႈၵေႃႈပၢင်း ပေႃႈမိူၼ်ၼႆႉ သမ်ႉတွပ်ႇဝႃႈ ပေႃးပၢင်းမုၼ်ၸဝ်ႈပဵၼ်သင် ပၢင်းမုၼ်ၸဝ်ႈပဵၼ်သင်၊ ပေႃးဢမ်ႇပၢင်းမုၼ်ၸဝ်ႈ ပေႃးလႆႈပဵၼ်ၽဵတ်ႇဢိူဝ်ႈ ပဵၼ်ၽဵတ်ႇပဵၼ်ၽီဢိူဝ်ႈ ၼႆၼႃႇ။ မၼ်းၼၼ်ႉတွပ်ႇ ၽူႈၸဝ်ႈၼၼ်ႉဝႃႈႁိုဝ်ၼႆ မိူင်းၶႄႇလႅင်ၶဝ်ၼၼ်ႉၵေႃႈ မိူၼ်ၶဝ်ဢတၢၼ်ႇ ဢၢၼ်ႇတၢႆႁူဝ်လၢၼ်ႉႁူဝ်သႅၼ်မၼ်း ၽဵတ်ႇလႆႈ 7 ပီၵႂႃႇသဵင်ႈယူႇ ပေႃႈမိူၼ်ၼၼ်ႉ ပေႃႈထဝ်ႈႁဝ်းသမ်ႉ မၼ်းၼႆႉ တေလႆႈမႃးၸိုဝ်ႈၵူၼ်းၵႂႃႇ။ ၵမ်းၼႆႉ ၵူၼ်းထၢၼ်ၶၢတ်ႈ ၵမ်းၼႆႉၼႃႇ ၵူၼ်းထၢၼ်ၶၢတ်ႈ ဢိၵ်ႇၵေႃႉၼိုင်ႈၼႃႇ။ ပေႃးႁႂ်ႈၼၼ်ႉ ၼမ်ႁိုင်ၼမ်ၼၢၼ်းမႃး ၵမ်းၼႆႉၼႃႇ သမ်ႉပေႃးမႃးထႅင်ႈ ၶိင်းပေႃႈထဝ်ႈ ၸိုဝ်ႈသမ်ႉတၢႆၼႃႇ။ မီးငိုၼ်းမီးတွင်းယဝ်ႉ မိူဝ်ႈၵႃႇဝိတႃတၢႆ မီးငိုၼ်းၼႃႇ ၽိူဝ်ႇမၼ်း ပေႃႈထဝ်ႈတုၵ်ႉတၢႆယဝ်ႉ တၢႆယဝ်ႉ ၵၢပ်ႈသင်ယဝ်ႉ ဝႃႈၸိုင် ၵၢင်ၶမ်ႈမႃး မၼ်းၽွင်ႉၼၢင်းယိင်းၶဝ်မႃးဢေႃႈ ဢဝ်ငိုၼ်းႁဝ်း 700 ဝၢင်းပၼ် ၵႂႃႇသိုဝ်ႉၽၵ်းဝၢၼ်ဝၢၼ်ဢေႃႈ တႃႇထၢမ်မီၼႆႉ မိုဝ်ႉမိုဝ်ႉၵႅင်ၵႅင်ၼႆႉ ၶဝ်ႈလီလီဢေႃႈ မိူဝ်းလူႇတၢၼ်းပၼ်တီႈၵျွင်း မူႇၸဝ်ႈၶဝ် ၸဝ်ႈသၢင်ႇၸဝ်ႈတၢၼ်းၶဝ်ၵိၼ် ဢၼ်ႁဝ်းမႃးလူႇၶဝ်ႈသွမ်းၼႆႉ ႁဝ်းယိင်းဢၼ်ႁႂ်ႈပဵၼ်ၵုသူဝ်ႇ တၢင်းလီပေႃႈထဝ်ႈၸုၵ်းဢေႃႈၼႆႉ ၽႅၼ်ႇလူႇၵုသူဝ်ႇ ယၢတ်ႇၼမ်ႉပၼ်ၸွမ်းမၼ်းၼႃႇ။ ပေႃးႁဵတ်းၼၼ်ၼႆ ပေႃႈထဝ်ႈမၼ်းမႃးဢိူဝ်ႈၼႆႉ ဢလူဝ်း ၵူၼ်းၵမ်ႈၼွၼ်းၵၢၼ်ႇၼွၼ်းၵျွင်း ၵႂႃႇလူႇၵႂႃႇတၢၼ်း ၶႅၼ်းသွမ်းၸွမ်းတူဝ်မၼ်းၼႆႉ ၽိတ်းပိၺ်ႇၺႃႇသတိ သင်ပိၺ်ႇၺႃႇသတိ သူၼႆႉ ၼႆၸိုင် ပေႃးၼၼ် မၼ်းၸွပ်ႇဝႃႈႁိုဝ်ၼႆ ပေႃးၼၼ်တႄႉ မႃၸဝ်ႈသႃႇၼၼ်ႉ ပေႃးမၼ်းတၢႆၼႆ ႁဝ်းလူႇၶႅၼ်းၼႆ 7 ဝၼ်းၵေႃႈ ပေႃးထဝ်ႈၼေႃႈ ၵူၼ်းထၢၼ်ၶၢတ်ႈ ၸႂ်ႈၸႂ်ႈၵၼ်ၼႃႇ ႁႂ်ႈမႃးသွင်ထၢၼ်ၶၢတ်ႈၼေႃႈ။ မႃပေႃႈထဝ်ႈ မႃၼၼ်ႉယူႇၵျွင်းၵၼ် တင်းဝၼ်းတင်းဝၼ်း ၼွၼ်းၵျွင်း တင်းဝၼ်းတင်းဝၼ်းၼႃႇ မႃၼၼ်ႉႁဵတ်းသင် ပေႃးတၢႆမႃး ႁႅၼ်းသွမ်းႁဵတ်း 7 ဝၼ်းၼေႃႈ ပေႃးၼေႃႈ မၼ်း ၵူၼ်းထၢၼ်ၶၢတ်ႈ ၵေႃႈမၼ်းၵေႃႈ ပေႃးလႆႈထမ်ႇမထႅင်ႈၼႃႇ ဢမ်ႇႁိုင်ဢမ်ႇၼၢၼ်းမႃး မုၼ်ၸဝ်ႈၶဝ်ၵႂႃႇၽတ်းၵမ်ႇမဝႃႇတႃႇ ၸွမ်းႁိူၼ်းပိူၼ်ႈ ၽေႃႈၽီၼႃႇ ၽေႃႈၽီ ၽီလူးၽီၽၢႆး ၸိူဝ်းၼႆႉ ၵူၼ်းတၵႃႇၶဝ်ၵေႃႈၸိူဝ်းၼႆႉ သူၵႂႃႇယွၼ်းဢဝ်ၽြႃးၶုၼ်ၽီလူင်ၶီပၢႆးၼႆႉ ၵႂႃႇယူႇၵႃႈလႂ်ၵေႃႈ ၵႂႃႇလႃႈ ႁဝ်းမုၼ်ၸဝ်ႈၸိူဝ်းၼႆႉသူၼႆႉ ၽတ်းၵမ်ႇမဝႃႇတႃႇ ၽေႃႈယၵ်ႉၶၵၼ်ႇတပႃႉ ၵူၼ်းဝၼ်းၽတ်း မၼ်းသမ်ႉဝႃႈႁိုဝ်ၼႆ မၼ်းတွပ်ႇမုၼ်ၸဝ်ႈၶဝ် ဢမ်ႇႁိုဝ်ၵႂႃႇ မိူဝ်းၸွမ်းၵဝ်သဵင်ႈသဵင်ႈ ႁိူၼ်းၵဝ်ၵႂၢင်ႈယူႇ ၵေႃႈလႆႈၸူႉသိုၵ်း ၽီလူးၽီၽၢႆး ၽိူဝ်ႇၸိူဝ်းၼႆႉယဝ်ႉ တေၵႂႃႇတိုၵ်းမႃး မၼ်းၸင်ႇမႃး ၵမ်းၼႆႉ ပဵၼ်မႃး ၵူၼ်းထၢၼ်ၶၢတ်ႈ ၵႂႃႇမႃးထႅင်ႈၼႃႇ။ ပဵၼ်ထၢၼ်ၶၢတ်ႈၼႆႉ ၵွပ်ႈပိူဝ်ႈၼႆလႄႈ ႁဝ်းႁူႉသဵင်ႈၸိူဝ်းသဵင်ႈၵူၺ်း ၼႆၼႃႇ။ ပဵၼ်ထၢၼ်ၶၢတ်ႈ သမ်ႇမုၸၵ်း သဵင်ႈၼႆႉ ပဵၼ်မၼ်းထၢၼ်ၶၢတ်ႈ ၵႂၢမ်းသၢမ်ၶေႃႈၼႆႉ ထၢၼ်ၶၢတ်ႈ တေႃႇထိုင်ယၢမ်းလဵဝ် မုၼ်ၸဝ်ႈၵေႃႈ ၽတ်းၵမ်ႇမဝႃႇတႃႇ ၵေႃႈလႄႈၵေႃႈ ႁႂ်ႈမိူဝ်း ၽီလူးၽီၽၢႆး ၸိူဝ်းႁႂ်ႈမိူဝ်းယူႇၸွမ်းမၼ်းၸဵင်ႇၸဵင်ႇၼႆ မၼ်းၵေႃႈပႆႇတၢႆၼႃႇ။ မုၼ်ၸဝ်ႈဝႃႈၼႆ တၢႆယဝ်ႉဢႃႈ ၼႆၼႃႇ တၢႆယဝ်ႉဢႃႈ ၼႆၼႃႇ မုၼ်ၸဝ်ႈဝႃႈၼၼ်ၼႃႇ တၢႆယဝ်ႉၼႆ မၼ်းတေပႆႇတၢႆ ႁဵတ်းမုၼ်ၸဝ်ႈႁေ ၵႂႃႇမီးမိူဝ်းတၢင်းမိူင်းၽၢင်ပုၼ်ႉၼႃႇ။ ၶဝ်ၵေႃႈ ၸဝ်ႈၵႂႃႇမိူင်းၽၢင်ဢဝ်ၼႆၼႃႇ။ ပေႃးၸဝ်ႈၵႂႃႇမိူင်းၽၢင်ဢဝ် မိူဝ်ႈသၢၼ်ပေႃႈမုၼ် ၸိူင်ႉဢၼ်ၼႆႉမႃးၼႆၼႃႇ။ ၸိူင်ႉဢၼ်ၼႆႉမႃး ၼိုင်ႈၼႆႉ ႁဝ်းၶႃႈႁႅင်းၵွၵ်းမွၵ်ႇ ႁႂ်ႈပၢင်းမုၼ်ၸဝ်ႈၶဝ်ၼႆႉ ႁႂ်ႈယူႇၼႂ်းၵၢၼ်ၼႂ်းၵျွင်းႁဝ်းယဝ်ႉ မဵတ်ႉတႃႇထိုင်ႁဝ်းၶႃႈတၵႃႇတင်းလၢႆ။ ႁပ်ႉတႃႇၼတၢင်းတၢၼ်းႁဝ်းၶႃႈသေၵမ်း။ ယုၵ်ႉၵွၵ်းပွၵ်ႈပၢင်း မိူၼ်ၸဝ်ႈၶဝ် မိူၼ်ၸဝ်ႈၶဝ် သႅပ်ႇၽႃႇၽဝ်ယဝ်ႉၼႆ။ ဢၼ်ၼၼ်ႉ မၼ်းပွင်ႇဝႃႈသင်ၼႆၼႃႇ၊ မၼ်းပွင်ႇဝႃႈႁိုဝ်ၼႆ။ ၼႂ်းလိၵ်ႈၼႂ်းလၢႆးႁဝ်းၶႃႈ သွၼ်ၼႆႉပႃးၼႃႇ မၼ်းၸၢင်ႈပွင်ႇဝႃႈႁိုဝ် မဵတ်ႉတႃႇဝႃႈ ႁႂ်ႈမုၼ်ၸဝ်ႈမဵတ်ႉတႃႇတၵႃႇၶဝ်ၼၼ်ႉၼႃႇ မၼ်းဢမ်ႇၸႂ်ႈၸိူင်ႉၽၢၼ်လင် ႁႂ်ႈမုၼ်ၸဝ်ႈၵႂႃႇၸုပ်ႇၸႅမ်ႈလူမ်တင်းတၵႃႇၶဝ် ဢမ်ႇၸႂ်ႈၼႃႇ။ ႁႂ်ႈဢဝ်တြႃးဢၼ်လီဢၼ်မျၢတ်ႈ ဢၼ်တၵႃႇၶဝ် တင်းၸဵင်ႇတင်းလူင် ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆႉ ဢမ်ႇၸၼ်လူ ဢမ်ႇၸၼ်တူၺ်းလိၵ်ႈတူၺ်းလၢႆး ဢမ်ႇၸၼ်တူၺ်းတြႃးၵျၢမ်းၵၢၼ် ႁႂ်ႈတူၺ်းလိၵ်ႈတူၺ်းလၢႆးၵျၢမ်းၵၢၼ်သေယဝ်ႉ ပေႃးပႅတ်ႇၶမ်ႈလပ်းမူၼ်းမႃး ပေႃးဢွၵ်ႇမွၵ်ႇလၢတ်ႈၼႄတၵႃႇၶဝ် ႁႂ်ႈမေႃဢွၵ်ႇပူၼ်ႉ ပူၼ်ႉလွတ်ႈဢပႃႇယသီႇပုင်ႇမီးၼႆႉ ႁႂ်ႈမေႃလႆႈၵႂႃႇပဵၼ်ၽီလီ ႁႂ်ႈမေႃလႆႈပဵၼ်သၢင်လီ ဢမ်ႇၼၼ် ႁႂ်ႈမေႃႁွတ်ႈထိုင်ၼိပ်ႉပၢၼ်ႇၵတ်းယဵၼ် ဢၼ်ၼႆႉဝႃႈမဵတ်ႉတႃႇၼႆႉ။ ပၼ်ၼၼ်ၵူၺ်းၼႆႉ။ ပေႃးဝႃႈႁဝ်းဢမ်ႇမေႃႁေႃး ႁႂ်ႈမီးႁိုဝ်ၶႃႈလႃႇ ၸဝ်ႈၼႆႉ။ ပေႃးႁဝ်းဢမ်ႇမေႃႁေႃးမေႃလၢတ်ႈ ပေႃးႁဝ်းဢမ်ႇမေႃႁေႃးမေႃလၢတ်ႈ ၵိၼ်ၼွၼ်း ၵိၼ်ၼွၼ်းႁေ ဢမ်ႇယွၼ်း ဢမ်ႇမီးယွၼ်းၶဝ်ႈတၵႃႇ ပေႃးဢမ်ႇလႆႈသမ်ႉလႃႇၼႆ တေပဵၼ်ႁိုဝ်ဝႆႉၼႆ။ ပေႃးၼႆၸိုင် ဢၼ်ႁဝ်းၶႃႈတၵႃႇ တင်းၶဵင်ႇတင်းလူင် ၶိင်းၼၢႆးယိင်းၸၢႆး တင်းမူတ်းတင်းပိၼ်ႈၼႆႉ ၸဝ်ႈႁဝ်းၶဝ် ဢီးလူႁဝ်းၶႃႈ ဢီႈတမ်းၶႃႈၼႆႉၼႃႇ။ ႁဝ်းၶႃႈလူဝ်ႇႁဵတ်းႁႆႈႁဵတ်းသူၼ်ႁဵတ်းၼႃး ႁဵတ်းၵၢၼ်ႁဵတ်းငၢၼ်း လဵင်ႉလုၵ်ႈလဵင်ႉလၢင်း လဵင်ႉၽူဝ်လဵင်ႉမေး ယၢပ်ႇယၢပ်ႇၽိုတ်ႇၽိုတ်ႇၼႆႉ ႁဝ်းၶႃႈၼႆႉ တႃႇတေၵႂႃႇမိူင်းငရၢႆး တိရိတ်ႉသၢၼ်ႇပိၵႃႇ သူႇရိၵႄႇ ပႄႇသီႇပုင်ႇၼၼ်ႉၵေႃႈ ႁဝ်းၶႃႈဢမ်ႇတၼ်းၵႂႃႇ။ ႁဝ်းၶႃႈလဵင်ႉၶဝ်ႈၸဝ်ႈႁဝ်း ဝၼ်းသွင်တႃႇ သွင်တႃႇၼႆႉ ၶူဝ်းယွင်ႈၵေႃႈ ႁဝ်းတေသိုဝ်ႉၼုင်ႈၼႆႉၼႃႇ၊ တီႈယူႇတၼ်းသဝ်း ဢမ်ႇလီ ႁဝ်းတေႁဵတ်းပၼ်ၼႆႉ မီးယႃႈယႃယူႇ မီးႁဝ်းတေသိုဝ်ႉပၼ်။ ၸဝ်ႈႁဝ်း ပေႃးဝႃႈႁွတ်ႈထိုင်မႃး ဝၼ်းၼႃႈမႃး ၵႂႃႇဢပႃႇယသီႇပုင်ႇ မီးတၢင်ႇႁဝ်းၶႃႈတၵႃႇသေၵမ်း ပွင်ႇဝႃႈၼႆ။ ၼႆႉ ဢလူဝ်း ၵဝ်ဢမ်ႇႁဵတ်းဢဝ်ၸဝ်ႈမူၼ်ၼႆႉ ၼႆဝႃႈၼႃႇ မုၼ်ၸၢင်ႈပႃႈၼႃႇ။ ပေႃးပဵၼ်လၢႆးၼႆႉ ၵဝ်ဢမ်ႇႁဵတ်းဢဝ်ၸဝ်ႈမူၼ်ၼႆႉ ၵိၼ်ၸၢင်ႈတၵႃႇၶဝ်ၵႂႃႇ ပႄႇလီပႃးလူးၼႆ ပေႃးပဵၼ်ၼႆၼႆႉ ပေႃးဝႃႈမေႃလၢတ်ႈမေႃႁေႃး ၵိၼ်ၼွၼ်း ၵိၼ်ၼွၼ်းၼႆ ၵွႆၼႃႇ မၼ်းဢဝ်ႁဝ်းၼႆႉၼႆႉ ႁဵတ်းႁႂ်ႈၸဝ်ႈမူၼ်ဝေးသၢႆ မၼ်းၼႃႇ ၸွပ်ႇၶိုၼ်ႈတႆးၵေႃႉမၼ်းၼႃႇ တႆးၵေႃႉမၼ်းဢွၵ်ႇၵၼ်ၶူဝ် ဢဝ်ပဵၼ်ၼႆႉ ပဵၼ်တေႃႇ ၸရၢႆးမႃးယူႇမႃးၼႆႉ ၶႂ်ႈမႃးထႅင်ႈၶေႃႈၼိုင်ႈၼႆႉ ႁဝ်းၶႃႈသမ်ႉဢွၼ်ယွၼ်းလႄႈ ၼိပ်ႉပၢၼ်ႇၵူႈသိၼ်ၵူႈသိၼ်ၼႆႉ မုၼ်ၸဝ်ႈႁဝ်းသမ်ႉပၼ်ႁဝ်းၵူႈသိၼ်ၵူႈသိၼ်ၼႆႉ ႁဵတ်းႁိုဝ်ၼိပ်ႉပၢၼ်ႇၼႆႉ ႁဝ်းသမ်ႉလႆႈသေပွၵ်ႈၼႆႉၼႃႇ။ ဢၢၼ်ႇပွၵ်ႈမၼ်းလႆႈယဝ်ႉ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းယဝ်ႉ ဢၼ်ႁဝ်းယွၼ်းၼၼ်ႉ မုၼ်ၸဝ်ႈၵေႃႈပၼ်ႁဝ်းဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းယဝ်ႉ ႁဵတ်းသင်ႁဝ်းဢမ်ႇလႆႈၼိပ်ႉပၢၼ်ႇၶႃႈၸဝ်ႈႁဝ်း သမ်ႉထၢမ်ၼင်ႇၼၼ်ၼႆႉ။ ဢၼ်ၼႆႉၸဝ်ႈထၢမ်ႁေမႃး ၵေႇရိထဝ်ႈၼႆႉ မႃးထၢမ်ပေႃႈမူၼ်ၼႆႉ မၼ်းဝႃႈၼႆၼႆႉ။ ဢၼ်ၼၼ်ႉၼႆႉ မၼ်းၸၢင်ႈယၢပ်ႇသင်ၼႆႉ မၼ်းယၢပ်ႇသင်ၼႆႉ ၵေႃႉဢၼ်ယွၼ်းၼၼ်ႉၵေႃႈဢမ်ႇႁူႉ ၵေႃႉဢၼ်ပၼ်ၼၼ်ႉၵေႃႈဢမ်ႇႁူႉ ၵေႃႉဢၼ်ယွၼ်းၼၼ်ႉ ဢဝ်မိုဝ်းမႃးယိုၼ်ႈၵႂႃႇတၢင်းတၢၼ်းႁေယွၼ်း ၵေႃႉဢၼ်ပၼ်ၼၼ်ႉ သမ်ႉဢဝ်မိုဝ်းမႃးယိုၼ်ႈၵႂႃႇတၢင်းတၢၼ်းႁေပၼ် ၸိူင်ႉၼၼ်ၵၼ်သေပွၵ်ႈၼႃႇ ဢမ်ႇႁူႉၼင်ႇၵၼ် တႃတၼ်ၸုင်တႃမွတ်ႇ တႃႇတေၶႂ်ႈႁွတ်ႈထိုင်ၵႃႈတီႈ ဢၼ်ယိုင်ႈဢၼ်ႁွတ်ႈထိုင် ဢၼ်တိုၼ်းႁွတ်ႈထိုင်လႆႈ။ ၵူၼ်းတႃမွတ်ႇ ၸုင်တူၵ်း ၵူၼ်းတႃမွတ်ႇ တူၵ်းလုၵ်းတူၵ်းလဝ်ႈ ၶဝ်ႈယွမ်ႇၶဝ်ႈယုမ်ႇ တႃႇတေႁွတ်ႈထိုင်တီႈ ဢၼ်ၶႂ်ႈႁွတ်ႈၶႂ်ႈထိုင် ဢၼ်ပဵၼ်လႆႈၼႃႇ။ ဢမ်ႇႁူႉၼႃႇ ပဵၼ်ႁိုဝ်ဝႆႉၼႆ။ ၵေႃႉဢၼ်ယွၼ်းၼၼ်ႉၵေႃႈ ၼိပ်ႉပၢၼ်ႇၼႆႉ ပဵၼ်ႁိုဝ်ဝႆႉၵေႃႈ ဢမ်ႇႁူႉၼႆ။ တေၵႂႃႇတၢင်းသဵၼ်ႈလႂ်ၵေႃႈ ဢမ်ႇႁူႉၼႆ။ တေဢဝ်သင်သေၵႂႃႇၼႆၵေႃႈ သမ်ႉဢမ်ႇႁူႉၼႆ။ တေၵႂႃႇထိုင်လႂ် ယၢမ်းလႂ် ၶၢဝ်းလႂ်ၼႆၵေႃႈ ဢမ်ႇႁူႉၼႆ။ တေၵႂႃႇၸွမ်းၽႂ်ၼႆၵေႃႈ မၼ်းဢမ်ႇႁူႉၼႃႇ။ မၼ်းႁူႉ မၼ်းသမ်ႉယွၼ်းယူႇ ဢမ်ႇႁူႉၼင်ႇၵဝ်ႇၼႆ။ ၵေႃႉဢၼ်ပၼ်ၼၼ်ႉၵေႃႈ ႁႂ်ႈသူလႆႈၼိပ်ႉပၢၼ်ႇ ၵတ်းယဵၼ်သေၵမ်းတႃႉၼႆ။ ၼိပ်ႉပၢၼ်ႇပဵၼ်ႁိုဝ်ဝႆႉၼႆၵေႃႈ မၼ်းၵေႃႈဢမ်ႇႁူႉၼႃႇ။ တေၵႂႃႇတၢင်းသဵၼ်ႈလႂ်ၼႆၵေႃႈ မၼ်းၵေႃႈဢမ်ႇႁူႉၼႃႇ။ တေဢဝ်သင်သေၵႂႃႇၼႆ မၼ်းၵေႃႈဢမ်ႇႁူႉ။ တေၵႂႃႇထိုင်လႂ် ယၢမ်းလႂ်ၼႆၵေႃႈ ဢမ်ႇႁူႉၼႃႇ။ တေၵႂႃႇၸွမ်းၽႂ်ၽူႈလႂ်ၼိုင်ႈၼႆၵေႃႈ ဢမ်ႇႁူႉ။ သွင်ဢမ်ႇႁူႉၼႆ ဢမ်ႇႁူႉလႄႈပၼ်ၵၼ်ၼႆ ၸိူင်ႉဝႃႈဢမ်ႇလႆႈၼႃႇ။ ဢမ်ႇႁူႉလႄႈဢဝ် ဢဝ်လႄႈဢမ်ႇႁူႉၼႆ မၼ်းၸိူင်ႉဝႃႈဢမ်ႇလႆႈဢၼ်လီ လႆႈဢၼ်ၽိတ်းတိၵ်းတိၵ်းၼႃႇ။ ဢမ်ႇႁူႉလႄႈႁဵတ်း ႁဵတ်းယူႇလႄႈဢမ်ႇႁူႉၼႃႇ ၸိူင်ႉပဵၼ်ဢၼ်ႁဵတ်းၽိတ်းတိၵ်းတိၵ်းၼႆ။ ၵွပ်ႈပိူဝ်ႈၼၼ် ပဵၼ်ဢၼ်ႁဵတ်းၽိတ်းလႄႈ ဢၼ်ႁူႉၽိတ်းႁၼ်ၽိတ်းလႄႈ ၸင်ႇဝႃႈဢၼ်ယွၼ်းယူႇၼၼ်ႉ ဢမ်ႇလႆႈၼႆ။ ၶႂၢမ်းတွပ်ႇမၼ်းၼႃႇ ၼႆႉပဵၼ်ၵႂၢမ်းတြႃးၸိုၼ်ႈၵိူဝ်ၼေႃႈ။ ဢမ်ႇႁူႉသမ်ႉဢဝ် ဢမ်ႇႁၼ်ၵေႃႈသမ်ႉဢဝ် တေဢဝ် ဢမ်ႇႁူႉသမ်ႉႁဵတ်း ဢမ်ႇႁၼ်သမ်ႉဢဝ်ၼႆ ႁဵတ်းၸူးလူး ဢမ်ႇႁဵတ်းလႆႈၼႃႇ။ ဢမ်ႇႁၼ်သမ်ႉဢဝ်ၼႃႇၵေႃႈ ဢမ်ႇဢဝ်လႆႈၼႆ။ မိူၼ်ၼင်ႇၵူၼ်းတႃမွတ်ႇ ၵွင်ႉယွၼ်းတႃမွတ်ႇ ၵွင်ႉယွၼ်းတႃမွတ်ႇ ပၼ်ၵဝ်လႄႈ ဢဝ်မိုဝ်းယိုၼ်ႈၵႂႃႇတၢင်းႁွင်ႇၼႃႇ။ ၵွင်ႉဝႃႈ သမ်ႉဢမ်ႇၶႂ်ႈယိုၼ်ႈၵႂႃႇတၢင်းႁွင်ႇ ၸွမ်းၵၼ်ၼႆ တႃႇတေၵႂႃႇၺႃးၵၼ်ၼႃႇ မီးသေပွၵ်ႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇမႃးၼႆႉ ႁဝ်းပဵၼ်မႃးဢၼ်ၼႆႉယူႇ ၵူႈၸၢတ်ႈၸၢတ်ႈ ၸၢတ်ႈတေမႃးၼၼ်ႉၵေႃႈ ႁဝ်းတေပဵၼ်ၶိုၼ်းဢၼ်ၼႆႉယူႇၼႃႇ။ ပေႃးၶိုၼ်းပဵၼ်ၵူၼ်း ၶိုၼ်းပဵၼ်ဢၼ်ၼႆႉယူႇ ပေႃးပဵၼ်ၵူၼ်းၼႆႉ ၸၢင်ႈဝႃႈယဝ်ႉယဝ်ႉၼႃႇ။ ဢၼမတၵ သမ်ႇသရႃႇ ၸၢတ်ႈလႂ်ၵေႃႈယဝ်ႉ ႁဝ်းၵိူတ်ႇမႃးပဵၼ်ၵူၼ်းပုတ်ႉထၽႃႇသႃႇၼႆႉ ႁဝ်းပဵၼ်ဢမ်ႇႁူႉလႄႈ ႁဵတ်းယူႇလႄႈဢမ်ႇႁူႉ ၵႂႃႇလႄႈဢမ်ႇႁူႉ ႁၢဝ်ႈလႄႈဢမ်ႇႁူႉ ဢမ်ႇၼၼ်ႉလူႉမူတ်းၼႆႉ။ ပေႃးပဵၼ်ၼၼ်ၸိုင် တၢင်းတီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ဢမ်ႇပဵၼ်ၸိုင် တေလႆႈ တင်းမူတ်းတင်းပိတ်ႉပုၵ်ႉၸႃႉ ၸဝ်ႈဝႃႈ လူဝ်ႇမီးတၢင်းႁူႉလႄႈ တၢင်းႁၼ်ၶျွင်ႈပိူင်ၼႆႉ။ တၢင်းႁူႉၼၼ်ႉ ပဵၼ်သင်ၼႆ ပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉႁူႉၼႆႉ။ ၵူၼ်းႁူႉ ဢၼ်ဝူၼ်ႉႁူႉၼၼ်ႉ ဢၼ်ဝႃႈ ၵူၼ်းႁူႉဢၼ်ၼႆႉ ၵူၼ်းႁူႉထုၵ်ႇမႅၼ်ႈတီႈၸႂ်ၼႆႉ သမ်ႇမႃႇတိတ်ႉထိ ႁၼ်ၼႆႉ ႁၼ်ႁူႉၼႆႉ ဢၼ်ႁၼ်ႁူႉဢၼ်ၼႆႉၵေႃႈ ပဵၼ်ဢၼ်ႁၼ်ထုၵ်ႇမႅၼ်ႈတီႈၸႂ်။ ပေႃးမီးဢၼ်ၵူၼ်းႁူႉလႄႈ ဢၼ်ႁၼ်ႁူႉသွင်ႁူႉၼႆႉယဝ်ႉ ပဵၼ်ဢၼ်ႁဵတ်းၼၼ်ႉ ၸင်ႇပဵၼ်ဢၼ်ၵၢၼ်မၢၼ်ႇမႅၼ်ႈတီႈၸႂ်မူတ်းမူတ်း။ ပေႃးႁဵတ်းမၢၼ်ႇမႅၼ်ႈတီႈၸႂ်ယဝ်ႉ ဢၼ်ႁဝ်းတေလႆႈမႃးတၢင်းၼႃႈၼၼ်ႉ ၽွၼ်းမၼ်း ပဵၼ်ၶူဝ်းၶွင်ဢၼ်မၢၼ်ႇမႅၼ်ႈတီႈၸႂ်ၸဵင်ႇၸဵင်ႇ။ ပုတ်ႉထၸဝ်ႈ မီးဝႃႇသသၽေႃးၸိူင်ႉၼင်ႇၼႆ။ ၼႆႉပဵၼ်တြႃးၵိၼ်းၵိူဝ်ၼႃႇ။ ၵမ်းၼႆႉ တေလၢတ်ႈၼႄတြႃးတူဝ်တႄႉမၼ်းၵၼ်ၼႆၼေႃႈ။ တြႃးတူဝ်တႄႉမၼ်းဝႃႈ ၼႆႉၼႃႇ ၵူၼ်းႁႃႈၵေႃႉၼႃႇ ၶႂ်ႈလႆႈၶႂ်ႈၵိၼ် ဢမ်ႇႁၼ် ဢမ်ႇႁူႉသမ်ႉ ႁၼ်ၽိတ်းၼႆႉ ၸႂ်ၸိတ်ႉဢမ်ႇယၢၼ် တၢႆၽၢၼ်တီႈငဝ်ႈမႆႉၼႆႉၼႃႇ။ ၵူၼ်းႁႃႈၵေႃႉၼႃႇ ပဵၼ်ယူႇဝႆႉ ၵူၼ်းႁႃႈၵေႃႉပဵၼ်ၽႂ်ၼႆႉ ပုတ်ႉထၸဝ်ႈဝႃႈ ၸၵ်ႉၶုရူႇပေႇၼ သမႃႇသေႃး ၼႆႉ ဢတ်ႉတံ ၵိလေႇသံ ဢုပၸ်ႉၸတိ ၸၵ်ႉၶုရူႇပေႇၼ ၸၵ်ႉၶုၼႆႉ ႁွင်ႉဝႃႈ ၸၵ်ႉၶု မၢၵ်ႇတႃသႂ်ၼႆႉ၊ မၢၵ်ႇတႃသႂ်ၼႆႉ ႁွင်ႉဝႃႈ ထၢၼ်ႇမၢၼ်ႇၵၸူၵ်ႉ မီးၼႂ်းတႃႁဝ်းၼႆႉၼႃႇ။ ၼၼ်ႉႁွင်ႉ ပသႃႇတရူႇပၼႆႉ။ ရူႇပေႇၼ ႁၢင်ႈ သမႃႇသေႃး မႃးတုမ်ႉတေႃးလေႃးတိုဝ်ႉၵၼ် ၸၵ်ႉၶုဝိၺိၺ်ႇ ၵိူတ်ႇၶိုၼ်ႈမႃးႁၼ်ႁၢင်ႈၼႆႉ။ မိူဝ်ႈၸၵ်ႉၶုၼႆႉ တႃတြႃးသၢမ်တူဝ်ၼႆႉ ၼိုင်ႈၼႆႉ ႁၢင်ႈ၊ ၼိုင်ႈ တႃသႂ်ၼႆႉ ထၢတ်ႈမၢၼ်ႇၼႃႇ ၵၸူၵ်ႉၼႃႇ၊ သွင် ႁၢင်ႈ၊ သၢမ် ငဝ်းလႅင်းၼႆႉ။ ပေႃးၶဝ်သၢမ်တူဝ် မႃးတုမ်ႉတေႃးလေႃးတိုဝ်ႉၵၼ်ၼႃႇ ၸၵ်ႉၶုဝိၺိၺ်ႇ ဢၼ်ႁူႉႁၢင်ႈ ဢၼ်ၵိူတ်ႇၶိုၼ်ႈမႃးၼႃႇ။ ပေႃးႁူႉဝႃႈႁၢင်ႈ ဢၼ်လဵဝ်ၵူၺ်းၼႃႇ၊ ႁၢင်ႈယိင်း ႁၢင်ႈၸၢႆး ႁၢင်ႈဝူဝ်း ႁၢင်ႈၵႂၢႆး ႁၢင်ႈမူ ႁၢင်ႈမႃ မၼ်းႁူႉၼႃႇ။ ပေႃးမၼ်းႁူႉႁၢင်ႈယဝ်ႉၼႆႉ သမ်ႉၵိူတ်ႇၶိုၼ်ႈမႃးထႅင်ႈ မၼေႃးသမ်ႇပတိသၼ်ႇၼႃႇ၊ မၼေႃးထႃႇၼႆႉ သမ်ႇပတိသၼ်ႇၼႃႇၼႆႉ ၵူၼ်းမိူင်းလေႃးၵၶဝ် ဢွၵ်းဢေႃၼႆႉၼႃႇ။ ၼႂ်းဢၽိထမ်ႇမႃႇၼႆႉ မၼ်းသမ်ႇပတိသၼ်ႇၼႃႇ ႁပ်ႉဢဝ်ဢၼ်မႃးႁႃတႃႁၼ်ႁၢင်ႈၼၼ်ႉ ႁပ်ႉဢဝ်ဢၼ်တႃႁၼ်ႁၢင်ႈၼၼ်ႉသေယဝ်ႉၼႆႉ သူင်ႇပၼ်ၽႂ်ၼႆႉ သူင်ႇပၼ်မၼေႃးၼႆႉ မၼေႃးဝိၺၢၼ်ႇၼႃႇထႃႇၼႆႉ ႁွင်ႉဝႃႈ ဢုၵ်ႉထေႃးၼႆႉ မၼ်းလႆႈပွၼ်ႈႁပ်ႉလႆႈယဝ်ႉ ႁၢင်ႈၼႆႉ ႁၢင်ႈမႃ ႁၢင်ႈဝူဝ်း ႁၢင်ႈၵႂၢႆး မၼ်းတိုၵ်ႉၵႅပ်ႉတတ်းၼႃႇ။ ပေႃးမၼ်းၵႅပ်ႉတတ်းဝႃႈ ႁၢင်ႈလီ မၼ်းလႆႈၸိုင် လေႃးၽလႄႈ တိတ်ႉထိပေႃႇမႃး ၵဝ်ၶႂ်ႈလႆႈၼႃႇ။ ၵဝ်ၼၼ်ႉပဵၼ်ဢတ်ႉတတိတ်ႉထိ ၶႂ်ႈလႆႈ ဢၼ်ဝႃႈပဵၼ်လေႃးၽၼႃႇ။ ၶႃသွင်တူဝ်ၼႆႉ ႁွင်ႉဝႃႈတၼ်ႇႁႃႇၼႃႇ ၼေႃႈ။ ၼႆႉၵေႃႉၼိုင်ႈၼေႃႈ။ သေႃးတသတေႇၼ သမ်ႇမႃႇသေႃး ၼႆႉ ဢတ်ႉတတိတ်ႉထိင်ႇ ၵိလေႇသံ ဢုပၸ်ႉၸတိ ပုတ်ႉထၸဝ်ႈဝႃႈၼႃႇ။ သေႃးတၼႆႉ ႁူသႂ်ၼႃႇ၊ ႁူသႂ် သတေႇၼ သဵင်ၼႃႇ၊ ၵႄႈၵၢင်ႁူလႄႈ သႂ်လႄႈ သဵင် မၼ်းတေမႃးတုမ်ႉတေႃးလေႃးၶိၵၼ်ၼႃႇ။ ထမ်ႇမဢႃႇၵႃႇသထၢတ်ႈ ႁူလူႁင်းလၢင်းၵၼ် ပဝ်ႇဢမ်ႇမီးဢမ်ႇႁႄႉဢမ်ႇလပ်ႉၼႃႇ၊ ဢမ်ႇမီးဢမ်ႇႁႄႉဢမ်ႇလပ်ႉ ႁူလူႁင်းလၢင်း ပၢင်ႇဝႆႉၼၼ်ႉ ၼၼ်ႉႁွင်ႉဝႃႈ ဢႃႇၵႃႇသထၢတ်ႈ။ သမ်ႇမႃႇသေႃး ပေႃးမႃးတုမ်ႉတေႃးလေႃးတိုဝ်ႉၵၼ်ၼေႃႈၼႆႉ သေႃးတဝိၺိၺ်ႇ ၵိူတ်ႇၶိုၼ်ႈမႃး သဵင်ၼႆႉ ႁူႉၸၵ်းဝႃႈ သဵင်ဝႆႉမၼ်းၼႃႇ၊ မၼ်းႁူႉဝႃႈ သဵင်ၼႆႉ ပေႃးၼႃႇ ႁူႉၸၵ်းသဵင်ယဝ်ႉ မၼ်းၼႆႉ ႁွင်ႉဝႃႈ သမ်ႇပတိသၼ်ႇၼႃႇၼႆႉ မၼေႃးထၢတ်ႈၼႆႉ ႁပ်ႉဢဝ်သဵင်ၼၼ်ႉၼႃႇ၊ ပေႃးႁပ်ႉဢဝ်သဵင်ၼၼ်ႉ ဢဝ်ယိုၼ်ႈပၼ်ၽႂ် ဢဝ်ယိုၼ်ႈပၼ်မၼေႃး ပုတ်ႉထေႃးမၼေႃးဝိၺၢၼ်ႇၼႃႇ ထၢတ်ႈမၼေႃးဝိၺၢၼ်ႇၼႆႉ ပုတ်ႉထေႃးမၼေႃးဝိၺၢၼ်ႇ ႁပ်ႉဢဝ်မႃး သဵင်ၼႆႉ သဵင်လီၼႃႇၼႆႉ ပေႃးၼႆ သဵင်လီၼႃႇ ပေႃးၼႆၸိုင် ၶႂ်ႈလႆႈၼႆႉ ၵိူတ်ႇၶိုၼ်ႈမႃး ၵဝ်ၶႂ်ႈလႆႈၼႃႇ။ ၵဝ်ၼၼ်ႉပဵၼ်ဢတ်ႉတတိတ်ႉထိ ၶႂ်ႈလႆႈၼၼ်ႉပဵၼ်လေႃးၽ ႁွင်ႉဝႃႈတၼ်ႇႁႃႇ ၼႆႉတူဝ်ၼိုင်ႈၵေႃႉၼိုင်ႈၼေႃႈ။ ၵမ်းၼႆႉ ၶႃႇၼၼႆႉ ၵၼ်ႇထေႇၼ သမ်ႇမႃႇသေႃး ဢတ်ႉတၵိလေႇသံ ဢုပၸ်ႉၸတိ ၼႆၼႃႇ။ ၶႃႇၼၼႆႉ ၶႃႇၼ ၶူးလင်သႂ် မီးၶူးလင်ႁဝ်းၼႆႉ ပဵၼ်ၶူၼ်ၼူၵ်ႉၶၢဝ်ယဝ်ႉ ၶူးလင်သႂ် ပဵၼ်ၶူၼ်ၼူၵ်ႉၼွၼ်ႇ မီးၶူးလင်တၢၼ်ႇလႂ်ၼိုင်ႈ ပိူၼ်ႈၼႆၸိုင် တၢင်းလဵၵ်ႉတၢင်းယႂ်ႇမၼ်းၼၼ်ႉ တၢၼ်ႇလႂ်ၼိုင်ႈၼႆႉ ပုတ်ႉထၸဝ်ႈဝႃႈ ၶူၼ်ႁူဝ်ၵူၼ်းႁဝ်းၼႆႉ ၼိုင်ႈသဵၼ်ႈၼႃႇ မႃးၸၵ်းႁဵတ်း 36 ၵိပ်ႇ ၸၵ်း 36 ၵိပ်ႇ ဢဝ်သမ်ႉပႅတ်ႈတီႈ 35 မႃးၵိပ်ႇၼိုင်ႈ ၵႂႃႇတၢင်း ၶူၼ်ၵိင်ႇႁႄႉၼၢင်းၵိင်ႇၼႃႇ ၵိပ်ႇၼိုင်ႈၼႆႉ ၶူၼ်ၵိင်ႇႁႄႉၼၢင်းၵိင်ႇၼႃႇ ႁၼ် မႃးၸၵ်းႁဵတ်း 36 ၵိပ်ႇ ပႅတ်ႈတီႈ 35 ၵိပ်ႇ ဢဝ်သိၵ်ႈၼိုင်ႈ မႃးၸုပ်ႉၼမ်ႉမၼ်းငႃး မႃးၸုပ်ႉၼမ်ႉမၼ်းငႃး ၽႅတ်ႈပႅတ်ႈၸဵတ်းၵမ်း ပေႃးၽႅတ်ႈပႅတ်ႈၸဵတ်းၵမ်းဢႃႈ ဢၼ်ၵိုတ်းၸၢင်ႇယူႇတီႈပၢႆၶူၼ်ႁူဝ်ၼႃႈ ပၢႆၵိင်ႇ ၶူၼ်ၵိင်ႇႁႄႉၼၢင်းၵိင်ႇၼႃႇလႃႇ ဢၼ်ၼၼ်ႉပဵၼ်ပသႃႇတၼႆႉ မၼ်းၼုၺၢပ်ႈ လိုၵ်ႉလမ်ႇၵမ်ႇၽီၼႃႇ ဢၼိၸ်ႉၸႃႇ ဢၼိၸ်ႉၸႃႇ ၸဵဝ်းတႃႇ ၼိူဝ်ႉတႃႇ ၼင်တႃႇ ၽီတႃႇ သၢင်တႃႇ ၵူၼ်းတူၺ်းႁႃၼႆႉ မီးတႃသင် မီးတႃသမႃႇထိ တႃပုတ်ႉထၸဝ်ႈ ၸဝ်ႈၼိုင်ႈၸဝ်ႈလဵဝ်ဝႆႉႁၼ်ၼႆႉ ပသႃႇတ ဢၼ်ဝႃႈပဵၼ်ၼၼ်ၼႃႇ တႃသႂ် ၶူးလင်သႂ်ၼႆႉ ပေႃးၶူၼ်လင်သႂ်မႃး ၵႄႈၵၢင်ၶူၼ်လင်သႂ် မီးသင်လူမ်းၼႃႇ ဝႃႇယေႃးထႃႇၼႆႉ ပေႃးဝႃႇယေႃးထႃႇ တၼ်ႇၶႃႇဢၢႆၼႃႇ မႃးတုမ်ႉတေႃးလေႃးတိသႂ်ႇၵၼ် ပေႃးမႃးတုမ်ႉတေႃးလေႃးတိသႂ်ႇၵၼ်ယဝ်ႉၼႆ ၶႃႇၼဝိၺ်ႇၺၢၼ်ႇ ဢၢႆၼႆႉ ၵိူတ်ႇၶိုၼ်ႈမႃးၼႃႇ။ ႁူႉၸၵ်းဝႃႈ ဢၢႆၼႆႉၵူၺ်းၼႃႇ မဵၼ်ၶွင်မၼ်းႁူႉၼႆႉ ပေႃးၼႆ သမ်ႇပတိသၼ ႁပ်ႉဢဝ် ပေႃးသမ်ႇပတိသၼ ႁပ်ႉဢဝ်ယဝ်ႉၼႆ သူင်ႇပၼ် မၼေႃးတရႃႇဝႃႇၸႃႇ မၼေႃးဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇၼထႃႇ မၼေႃးဝိၺ်ႇၺၢၼ်ႇၼထႃႇ သမ်ႉမႃး ဢၢႆႁွမ် ၼမ်ႉမၼ်းသီႇၼူၼ်း ၼမ်ႉမၼ်းႁွမ် ဢိူဝ်ႈၼႆ ၵဝ်ၶႂ်ႈသုတ်ႇၼူမ် ၵဝ်ဢၼ်ဝႃႈပဵၼ်ဢတ်ႉတတိတ်ႉထိ ၶႂ်ႈသုတ်ႇၼူမ် ဢၼ်ဝႃႈပဵၼ်သင် မၼ်းၶႂ်ႈသုတ်ႇၼူမ် သမ်ႉပဵၼ်လေႃးၽၼႃႇ။ ဢိူဝ်ႈ ၼႆႉ ၵိူတ်ႇမႃးၼႆႉ ၼႆႉၶဝ်ဝႃႈ ဢတ်ႉတ ၵူၼ်းၵေႃႉၼိုင်ႈ သၢမ်ၵေႃႉယဝ်ႉၼႆၼႃႇ။ သီႇၵေႃႉၼႃႇၼႃႇ ၸီႇဝႃႇ ရသေႇၼ သမႃႇသေႃး ဢတ်ႉတ တိတ်ႉထိင် ၵိလေႇသံ ဢုပၸ်ႉၸတိ ၼႆႉ ၸီႇဝႃႇ လိၼ်ႉသႂ်ၼႃႇ မီးပၢႆလိၼ်ႉ မီးၼိူဝ်ပၢႆလိၼ်ႉၶဝ်ၼႆႉ ပဵၼ်မီးၼမ်ႉလႃႈလိၼ်ႉသႂ်ၼႆႉ ၵမ်းၼႆႉ ရသေႇၼ ၸင်ႇရသႃႇ ၵမ်းၼႆႉ ပေႃးထၢတ်ႈၼမ်ႉ ဢိူဝ်ႈ လိၼ်ႉႁဝ်းၼႆႉ ပေႃးဢမ်ႇမီးၼမ်ႉၼႆ တၢင်းမၼ်းၶႂ်ႈတိူဝ်ႉၼႃႇ မၼ်းၶႂ်ႈၶိူဝ်းလိူဝ်ၼႆႉ ၵေႃႈၶႂ်ႈတိူဝ်ႉ ပေႃးမၼ်းႁႅင်ႈ မိူဝ်ႈၼႆႉ မႃးတိူဝ်ႉၸွမ်းၽႃႇတိၼ်ၽႃႇမိုဝ်းႁဝ်းၸိူဝ်းၼႆႉ ဢမ်ႇႁူႉၸၵ်းဢရသႃႇ ၵွပ်ႈပိူဝ်ႈမီးၼမ်ႉ ၼမ်ႉလၢႆး ၶၢမ်ႇဝႆႉၼိူဝ်မၼ်းၼႆႉ ပေႃးဝႃႈဢရသႃႇ မႃးတိူဝ်ႉသႂ်ႇဝႆႉၼႆၸိုင် ၸႂ်လိၼ်ႉၼႆႉ ပေႃႇမႃးဝႃႈ လူတ်ႉဢရသႃႇဢိူဝ်ႈၼႆ ဢရသႃႇဝႃႈပဵၼ်သင် ၸဵမ်ဝၢၼ်ၶူမ်သူမ်ႈၽၢတ်ႇပဵတ်းၶိုၼ်းၼႆႉ မီးႁူၵ်းပိူင်ၼႃႇ။ ၼႂ်းႁူၵ်းပိူင်ၼႆႉ သီႇပိူင် သီႇပိူင်ၼႆႉ ၵိူတ်ႇၶိုၼ်ႈမႃး ပေႃးၵိူတ်ႇၶိုၼ်ႈမႃး ၸဵမ်ဝၢၼ် ဢိူဝ်ႈ ပဵၼ်ၸိူင်ႉ ၵိူတ်ႇမႃးဢၼ်လႂ်ၼႆႉ ၵဝ်ၶႂ်ႈလီလႅင်း ၵဝ်ဢၼ်ဝႃႈပဵၼ်ၼင်ႇ ဢတ်ႉတတိတ်ႉထိ ၶႂ်ႈလီလႅင်း မၼ်းပဵၼ်လေႃးၽၼႆႉ ႁွင်ႉဝႃႈ တၼ်ႇႁႃႇၼႆႉၼႃႇ။ ၼႆႉ ၼႆႉဢွၵ်ႇမႃးၼႆႉ ဢတ်ႉတတိတ်ႉထိ တူဝ်ၼိုင်ႈ ၵေႃႉသီႇတူဝ်ယဝ်ႉ သီႇတူဝ်ယဝ်ႉၼႆႉ ၼႆႉ ၵႃႇယေႇၼ ၼႃႇ ၵႃႇယ ၵႃႇယ ၵႃႇယေႇၼ ၽတ်ႉတပႃႇ ၼႆႉ သမႃႇသေႃး ဢတ်ႉတတိတ်ႉထိင် ၵိလေႇသံ ဢုပၸ်ႉၸတိ ၸိူင်ႉၼႆ။ တူဝ်ၵႃႇယ ၵႃႇယပသႃႇတထၢတ်ႈ ၵႃႇယပသႃႇတထၢတ်ႈ ထၢတ်ႈၼႆႉ တီႈၵႃႇယ တၢင်းၼႃတၢင်းမၢင် မၼ်းမီးတၢၼ်ႇလႂ်ၼႆ ပုတ်ႉထၸဝ်ႈဝႃႈ မီးၼင်ႇပိူၵ်ႇထူဝ်ႇယႅင်းၼႆႉ ပေႃးပဵၼ်တႆးႁူႉၸၵ်းၼႃႇ ပိူၵ်ႇထူဝ်ႇယႅင်းၼႃႇ ဢၼ်တႆးဝႃႈ ၼင်ၶိင်ၼႆ ဝႃႈၵၼ်ၼၼ်ႉၼႃႇ မီးတၢၼ်ႇၼႃႇၼႆႉ မီးၽႅၼ်ႇၼွၵ်ႈၼင်ၶိင်ၼၼ်ႉ ဢၼ်ၼၼ်ႉႁွင်ႉ ၵႃႇယပသႃႇတ သမႃႇသေႃးၼႆႉ တင်းဢၼ်ဢူၼ်ႈၵႅၼ်ႇၵတ်းမႆႈၼႆႉ ၽတ်ႉတပႃႇ မႃးတုမ်ႉတေႃးလေႃးတိၵၼ်ၼႆႉ ၵႃႇယဝိၺႃႇၼံ ဢုပၸ်ႉၸတိ ၵႃႇယဝိၺိၺ်ႇ ၵိူတ်ႇၶိုၼ်ႈမႃးယဝ်ႉၼႆႉ ႁၢင်ႈဝႃႈႁိုဝ်ၼႆႉ တိူဝ်ႉႁူႉၼႆႉ ဢၼ်တိူဝ်ႉလႆႈႁူႉၼၼ်ႉ ပဵၼ်ၵႃႇယဝိၺိၺ်ႇၵေႃႈႁူႉၼႆႉ တိူဝ်ႉႁူႉယဝ်ႉၼႆႉ မၼ်းႁူႉဝႃႈ တိူဝ်ႉႁူႉၵူၺ်းၼႃႇ လီႁိုဝ်ႁၢႆႉ မၼ်းႁူႉၼႃႇ။ ၵမ်းၼႆႉ သမ်ႇပတိသၢင်ႇ မႃးႁပ်ႉဢဝ်ၼႆႉ ပေႃးသမ်ႇပတိသၢင်ႇၼႃႇမၼ်း ၼၼ်ႉႁပ်ႉဢဝ်သေယဝ်ႉၼႆႉ သူင်ႇပၼ် မၼေႃးဝိၺႃႇၼ မၼေႃးဝိၺၢၼ်ႇ မၼေႃးဝိၺၢၼ်ႇ ႁပ်ႉဢဝ်သေ ႁူႉဝႃႈ ဢူၼ်ႈၼိူဝ်ႉ ဢွၼ်ႇၼိူဝ်ႉ မိူဝ်ႈၼိူဝ်ႉ ၸႃႉဢိူဝ်ႈ။ ၵမ်းၼႆႉ ၵဝ်ၶႂ်ႈတိူဝ်ႉ ၵဝ်ၶႂ်ႈထီး ၵဝ်ၶႂ်ႈၸႃႇၵႂႃႇ ဢၼ်ၼၼ်ႉ ပေႃႇၶိုၼ်ႈမႃးၼႃႇ။ ဢၼ်ဝႃႈ ၵဝ်ၶႂ်ႈ ၶႂ်ႈၼၼ်ႉ ပဵၼ်လေႃးၽ ၵဝ်ၼၼ်ႉ ပဵၼ်ဢတ်ႉတတိတ်ႉထိ ႁူမ်ႈၵၼ်တင်းမူတ်း မီးႁႃႈဢၼ်။ ၼႂ်းႁႃႈဢၼ်ၼႆႉ ပဵၼ်ၼင်ႇႁိုဝ် ၵမ်းၼႆႉ မႃးၸႅၵ်ႇထႅင်ႈၼႃႇ။ ၼႂ်းႁႃႈဢၼ်ၼႆႉ ပေႃးမႃးၸၵ်းၽၢႆးမၼ်း မီးၵႃႈၵႃႈႁိုဝ်ၼႆ တီႈၸၵ်ႉၶုဝိၺိၺ်ႇၼၼ်ႉၵေႃႈ မီးဝႆႉသီႇတူဝ်ၼႃႇ။ ၼိုင်ႈၼႆႉ ႁၢင်ႈၼႆႉ ၵဝ် ႁၢင်ႈၼႆႉပဵၼ်ၵဝ်ၼႆႉ၊ သွင် ၵဝ်ၼႆႉပဵၼ်ႁၢင်ႈ၊